ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ လွင်ႈပၵၼ်သင်ၶူမ်း လွင်ႈႁပ်ႉႁွင်းၸွႆႈထႅမ်တူင်ႇဝူင်းၵူၼ်း။ ပၵၼ်သင်ၶူမ်း ဢၼ်ဝႃႈၼၼ်ႉပဵၼ်သင်။ ပၵၼ်သင်ၶူမ်းၼႆႉ ပဵၼ်လွင်ႈၵူၼ်းႁဵတ်းၵၢၼ်လႄႈ ၸင်ႇမီးၶေႃႈတူၵ်းလူင်းၵၼ်ၸွမ်းလူင်ပွင်ၸိုင်ႈ လူၺ်ႈမီးၵၢၼ်ၸၢႆႇငိုၼ်းပၼ် တီႈႁွင်ႈၵၢၼ်ငိုၼ်းၵွင်ၵၢင်လူင်ပွင်ၸိုင်ႈ တွၼ်ႈတႃႇတေၵမ်ႉၸွႆႈပၼ် ၵူၼ်းႁဵတ်းၵၢၼ် ၽွင်းထူပ်းၽေးၵိုင်ႉၵၢင်ႉလႄႈ ၽွင်းဢမ်ႇယူႇလီ။ ပၵၼ်သင်ၶူမ်းမီးလၢႆမဵဝ်း။ ပၵၼ်သင်ၶူမ်းမီးယူႇသၢမ်မဵဝ်း တေပဵၼ်မဵဝ်းမၢႆမီႈၶေႃႈတမ်း 33၊ မၢႆမီႈၶေႃႈတမ်း 39 လႄႈ မၢႆမီႈၶေႃႈတမ်း 40။ မၢႆမီႈၶေႃႈတမ်းသၢမ်မဵဝ်းၼႆႉ တေဢမ်ႇမိူၼ်ၵၼ် ဢိင်ၼိူဝ်သထႃႇၼၽူႈၸၢႆႇပၵၼ်သင်ၶူမ်းသေ ၼႂ်းတွၼ်ႈၵၢၼ်တႃႇၸၢႆႇပၼ်ငိုၼ်း တီႈႁွင်ႈၵၢၼ်ငိုၼ်းၵွင်ၵၢင်လူင်ပွင်ၸိုင်ႈလႄႈ လွင်ႈလႆႈႁပ်ႉပုၼ်ႈသုၼ်ႇလႆႈ တေဢမ်ႇမိူၼ်ၵၼ်။ ဢိင်ၼိူဝ်ပိူင်လူင်ပွင်ၸိုင်ႈသေ တွၼ်ႈၼႂ်းပၵၼ်သင်ၶူမ်းၵေႃႈ ၸၢင်ႈမီးလွင်ႈလႅၵ်ႈလၢႆႈယူႇသေႇသေႇလႄႈ ၵွပ်ႈၼၼ် ၵူၼ်းႁဵတ်းၵၢၼ် တေလႆႈလဵပ်ႈႁဵၼ်းပိူင်ႁႂ်ႈၶိုတ်းတၼ်း။ ပၵၼ်သင်ၶူမ်း ၸွမ်းၼင်ႇမၢႆမီႈၶေႃႈတမ်း 33။ မၢႆမီႈၶေႃႈတမ်း 33 လုၵ်ႈၸၢင်ႈတေလႆႈပဵၼ်ၵူၼ်းဢႃႇယုၼႂ်းၵႄႈ 15 ပီထိုင် 60 ပီသေ ႁဵတ်းၵၢၼ်ပဵၼ်လုၵ်ႈၸၢင်ႈ ဢမ်ႇၼၼ် ပဵၼ်ၵူၼ်းၵိၼ်ငိုၼ်းလိူၼ်ၼႂ်းလုမ်း။ ငိုၼ်းဢၼ်တေလႆႈၸၢႆႇပၼ် တီႈႁွင်ႈၵၢၼ်ငိုၼ်းၵွင်ၵၢင်ၼႆႉ တေလႆႈလုၵ်ႉမႃးၼႂ်းသၢမ်တီႈ။ ၼိုင်ႈ ႁၵ်းဢဝ်ၼႂ်းငိုၼ်းလိူၼ်လုၵ်ႈၸၢင်ႈ 5%၊ သွင် ၼၢႆးၸၢင်ႈ 5% လႄႈ သၢမ် လူင်ပွင်ၸိုင်ႈ 2.75% တေဢမ်ႇလႆႈပူၼ်ႉ 750 ဝၢတ်ႇတေႃႇလိူၼ်။ ပုၼ်ႈသုၼ်ႇလႆႈ ဢၼ်လုၵ်ႈၸၢင်ႈတေလႆႈႁပ်ႉ ၸွမ်းၼင်ႇမၢႆမီႈၶေႃႈတမ်း 33။ ၼိုင်ႈ သင်တူၵ်းၵၢၼ် ဢမ်ႇလႆႈႁဵတ်းၵၢၼ်ၸိုင် တေလႆႈႁပ်ႉငိုၼ်းၸွႆႈထႅမ် ဝၢႆးသေလႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 6 လိူၼ် ၼႂ်းၵႄႈ 15 လိူၼ် ၵွၼ်ႇတေတူၵ်းၵၢၼ်။ သွင် သင်ဢမ်ႇယူႇလီသေ လႆႈၵႂႃႇႁူင်းယႃၸိုင် တေလႆႈႁပ်ႉငိုၼ်းၸွႆႈထႅမ် တႃႇယူတ်းယႃ ဝၢႆးသေလႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 3 လိူၼ် ၼႂ်းၵႄႈ 15 လိူၼ် ၵွၼ်ႇတေယူတ်းယႃ။ သၢမ် သင်ၵိူတ်ႇလုၵ်ႈၸိုင် တေလႆႈႁပ်ႉငိုၼ်းၸွႆႈထႅမ် တႃႇၵႃႈၸႂ်ႉၸၢႆႇ ၽွင်းၵိူတ်ႇလုၵ်ႈ ဝၢႆးသေလႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 5 လိူၼ် ၼႂ်းၵႄႈ 15 လိူၼ် ၵွၼ်ႇတေၵိူတ်ႇလုၵ်ႈ။ သီႇ သင်ထူပ်းၽေးၵိုင်ႉၵၢင်ႉမၢတ်ႇၸဵပ်းသေ ဢမ်ႇၸၢင်ႈႁဵတ်းၵၢၼ်လႆႈၼႆၸိုင် တေလႆႈႁပ်ႉငိုၼ်းၸွႆႈထႅမ် ဝၢႆးသေလႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 3 လိူၼ်ယဝ်ႉ ၼႂ်းၵႄႈဢွၼ်တၢင်း 15 လိူၼ် ၵွၼ်ႇတေထူပ်းၽေးၵိုင်ႉၵၢင်ႉ။ ႁႃႈ သင်လႆႈလူႉတၢႆၼႆၸိုင် တေလႆႈႁပ်ႉငိုၼ်းၸွႆႈထႅမ် တႃႇၸတ်းႁဵတ်းပၢင်မႃႇသႃႇ ဝၢႆးသေလႆႈၸၢႆႇငိုၼ်းဝႆႉပၼ်တီႈပၵၼ်သင်ၶူမ်း ဢမ်ႇယွမ်း 1 လိူၼ် ၼႂ်းၵႄႈ 6 လိူၼ် ၵွၼ်ႇတေလူႉတၢႆ။ ႁူၵ်း သင်ၵဵပ်းလဵင်ႉလုၵ်ႈဢွၼ်ႇၼႆၸိုင် တေလႆႈႁပ်ႉငိုၼ်းၸွႆႈထႅမ် ဝၢႆးသေလႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 12 လိူၼ် ၼႂ်းၵႄႈ 36 လိူၼ် ၵွၼ်ႇတေၵဵပ်းလဵင်ႉလုၵ်ႈဢွၼ်ႇ။ ဢိၵ်ႇတင်းတေလႆႈၵဵပ်းလဵင်ႉလုၵ်ႈဢွၼ်ႇ ႁႂ်ႈထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ။ ၸဵတ်း တေလႆႈငိုၼ်းၸွႆႈထႅမ် တွၼ်ႈတႃႇၸႂ်ႉၸၢႆႇ ၽွင်းမိူဝ်ႈဢႃႇယုယႂ်ႇ မိူၼ်ၼင်ႇ သႂ်ႇငိုၼ်းပၼ်တီႈပၵၼ်သင်ၶူမ်းသေ ပဵၼ်ၵူၼ်းဢႃႇယုတဵမ် 55 ပီ ဝၢႆးသေၸၢႆႇပၼ်ငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 180 လိူၼ် ဢမ်ႇၼၼ် 15 ပီ ထပ်းၵၼ်။ ဝၢႆးသေၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း ဢမ်ႇယွမ်း 180 လိူၼ် ဢမ်ႇၼၼ် 15 ပီ ၵူၺ်းဢမ်ႇၸၢႆႇထပ်းၵၼ်ၵူႈလိူၼ်။ သင်လႆႈၸၢႆႇဝႆႉငိုၼ်းပၼ်တီႈပၵၼ်သင်ၶူမ်း 12 လိူၼ်လူင်းတႂ်ႈ ဢမ်ႇၼၼ် 12 လိူၼ်ၶိုၼ်ႈၼိူဝ်ၸိုင် တေလႆႈႁပ်ႉငိုၼ်းၸွႆႈထႅမ် ၸွမ်းၼင်ႇလုၵ်ႈၸၢင်ႈလႄႈၼၢႆးၸၢင်ႈ လႆႈၸၢႆႇငိုၼ်းဝႆႉပၼ်တီႈႁွင်ႈၵၢၼ်ငိုၼ်းၵွင်ၵၢင်လူင်ပွင်ၸိုင်ႈ။ သင်ၸဝ်ႈၵဝ်ႇၵိုတ်းပႅတ်ႈ လွင်ႈၵၢၼ်ၸၢႆႇငိုၼ်းပၼ်တီႈပၵၼ်သင်ၶူမ်းၸိုင် တေလႆႈႁပ်ႉငိုၼ်းၸွႆႈထႅမ် ၸွမ်းၼင်ႇလုၵ်ႈၸၢင်ႈလႄႈၼၢႆးၸၢင်ႈ လႆႈၸၢႆႇဝႆႉငိုၼ်းပၼ်တီႈႁွင်ႈၵၢၼ်ငိုၼ်းၵွင်ၵၢင်လူင်ပွင်ၸိုင်ႈ။ ငိုၼ်းၸွႆႈထႅမ်ၼႂ်းတွၼ်ႈၼႆႉ တေလႆႈၸွမ်းၼင်ႇပိူင်ၶွင်ပၵၼ်သင်ၶူမ်းတမ်းဝၢင်းဝႆႉ။ ပၵၼ်သင်ၶူမ်း ၸွမ်းၼင်ႇမၢႆမီႈၶေႃႈတမ်း 39 ၽူႈၶႂ်ႈသိုပ်ႇၸၢႆႇပၵၼ်သင်ၶူမ်း။ ၼိုင်ႈ ပဵၼ်ၵူၼ်းၵေႃႉဢၼ်ယၢမ်ႈယူႇၼႂ်းပၵၼ်သင်ၶူမ်း မၢႆမီႈၶေႃႈတမ်း 33 လႄႈ လႆႈၸၢႆႇငိုၼ်းယဝ်ႉ ဢမ်ႇယွမ်း 12 လိူၼ် လႄႈ ဢွၵ်ႇၵၢၼ်ဢမ်ႇပူၼ်ႉ 6 လိူၼ်။ သွင် တေဢမ်ႇလႆႈပဵၼ်ၵူၼ်းႁပ်ႉပုၼ်ႈသုၼ်ႇလႆႈ ၼႂ်းပၵၼ်သင်ၶူမ်း ဢၼ်ႁပ်ႉပုၼ်ႈသုၼ်ႇလႆႈ ၽူႈဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉ။ သၢမ် ငိုၼ်းဢၼ်တေၸႂ်ႉၼပ်ႉသွၼ်ႇ တႃႇတေလႆႈၸၢႆႇပၼ်ပၵၼ်သင်ၶူမ်း တေပဵၼ် 4,800 ဝၢတ်ႇ၊ ၼပ်ႉသွၼ်ႇ 9% ၵေႃႈ တေလႆႈၸၢႆႇယူႇ 432 ဝၢတ်ႇတေႃႇလိူၼ်၊ တေလႆႈၸၢႆႇဢမ်ႇပူၼ်ႉ ဝၼ်းထီႉ 15 ၶွင်ၵူႈလိူၼ်။ ပေႃးပူၼ်ႉၵႂႃႇၼႆၸိုင် တေလႆႈၸၢႆႇလိူဝ်ထႅင်ႈ 100 ပုၼ်ႈတေႃႇ 2 ပုၼ်ႈ၊ မိူၼ်ၼင်ႇ 100 ဝၢတ်ႇ တေလႆႈပၼ်ၽိူမ်ႉ 2 ဝၢတ်ႇ။ ပုၼ်ႈသုၼ်ႇတေလႆႈႁပ်ႉ ၼႂ်းမၢႆမီႈၶေႃႈတမ်း 39။ ၼိုင်ႈ ၽွင်းၸဵပ်းမႆႈၶႆႈၼၢဝ် ဢမ်ႇယူႇလီ၊ သွင် ၽွင်းၵိူတ်ႇလုၵ်ႈ၊ သၢမ် ၽွင်းပဵၼ်ၵူၼ်းဢမ်ႇၸၢင်ႈႁဵတ်းၵၢၼ် ႁႃၵိၼ်လဵင်ႉတွင်ႉ၊ သီႇ ဝၢႆးသေလူႉတၢႆ၊ ႁႃႈ ၽွင်းၵဵပ်းလဵင်ႉလူလုၵ်ႈဢွၼ်ႇ၊ ႁူၵ်း ၽွင်းၵႄႇထဝ်ႈ ဢႃႇယုတဵမ် 55 ပီၶိုၼ်ႈၼိူဝ် မိူၼ်ၸိူင်ႉၼင်ႇ ပရၵၼ်သင်ၶူမ်း မၢႆမီႈ ၶေႃႈတမ်း 33။ လွင်ႈသုတ်းသဵင်ႈ ပရၵၼ်သင်ၶူမ်း မၢႆမီႈ ၶေႃႈတမ်း 33။ ၼိုင်ႈ လူႉတၢႆ၊ သွင် ၶိုၼ်းၶဝ်ႈယူႇၼႂ်း ပရၵၼ်သင်ၶူမ်း မၢႆမီႈ ၶေႃႈတမ်း 33၊ သၢမ် ယွၼ်းဢွၵ်ႇၵၢၼ် ဢမ်ႇၼၼ် ယွၼ်းဢွၵ်ႇၼႂ်းပရၵၼ်သင်ၶူမ်း၊ ယွၼ်းၵိုတ်းၸၢႆႇပရၵၼ်သင်ၶူမ်း။ သီႇ ဢမ်ႇၸၢႆႇငိုၼ်းၵႃႈပရၵၼ်သင်ၶူမ်း 3 လိူၼ်ထပ်းၵၼ် တေၼပ်ႉဝႃႈ သုတ်းသဵင်ႈၸဵမ်မိူဝ်ႈလိူၼ်ထီႉ 1 ဢၼ်ဢမ်ႇၸၢႆႇ။ ႁႃႈ ၼႂ်းၵႄႈ 12 လိူၼ်ၼၼ်ႉ ၸၢႆႇပၼ်ငိုၼ်းပရၵၼ်သင်ၶူမ်း ဢမ်ႇတဵမ် 9 လိူၼ်။ ပရၵၼ်သင်ၶူမ်း မၢႆမီႈ ၶေႃႈတမ်း 40 တေလႆႈလိူၵ်ႈၼႂ်းသၢမ်မဵဝ်းၼႆႉ။ ၼိုင်ႈ လိူၵ်ႈၸၢႆႇ 1 လိူၼ် 70 ဝၢတ်ႇ၊ သွင် လိူၵ်ႈၸၢႆႇ 1 လိူၼ် 100 ဝၢတ်ႇ၊ သၢမ် လိူၵ်ႈၸၢႆႇ 1 လိူၼ် 300 ဝၢတ်ႇ။ ၼႂ်းသၢမ်မဵဝ်းၼႆႉ တေမီးပုၼ်ႈသုၼ်ႇလႆႈပိူင်ႈၵၼ်ဝႆႉ။ ပုၼ်ႈသုၼ်ႇလႆႈၼႂ်းပရၵၼ်သင်ၶူမ်း မၢႆမီႈ ၶေႃႈတမ်း 40။ ၼိုင်ႈ ပေႃးထူပ်းၽေး ဢမ်ႇၼၼ် ၸဵပ်းမႆႈၶႆႈၼၢဝ် ၸင်ႇဢမ်ႇၸၢင်ႈႁဵတ်းၵၢၼ် တေလႆႈႁပ်ႉငိုၼ်းတွပ်ႇတႅၼ်း ပေႃးဝႃႈလႆႈၸၢႆႇငိုၼ်းဝႆႉတီႈပရၵၼ်သင်ၶူမ်း ဢမ်ႇယွမ်း 3 လိူၼ် ၼႂ်း 4 လိူၼ် ဢွၼ်တၢင်းတေထူပ်းၽေး ဢမ်ႇၼၼ် ပဵၼ်ၸဵပ်းမႆႈၶႆႈၼၢဝ်ၸိူဝ်းၼႆႉ။ သွင် သင်လႆႈပဵၼ်ၵႂႃႇ ၵူၼ်းဢမ်ႇၸၢင်ႈႁဵတ်းၵၢၼ် ႁႃၵိၼ်လဵင်ႉတွင်ႉ တေလႆႈႁပ်ႉငိုၼ်းတွပ်ႇတႅၼ်း ပေႃးဝႃႈလႆႈၸၢႆႇဝႆႉငိုၼ်းပၼ်တီႈပရၵၼ်သင်ၶူမ်း ဢမ်ႇယွမ်း 6 လိူၼ် ၼႂ်း 10 လိူၼ် ဢွၼ်တၢင်းတေပဵၼ်ၵူၼ်းဢမ်ႇၸၢင်ႈႁဵတ်းၵၢၼ် ႁႃၵိၼ်လဵင်ႉတွင်ႉ။ သၢမ် သင်ပဵၼ်လွင်ႈလူႉတၢႆၵႂႃႇ တေလႆႈႁပ်ႉၵႃႈၸႂ်ႉၸၢႆႇ တႃႇႁဵတ်းပၼ်ပၢင်မႃႇသႃႇ ပေႃးဝႃႈလႆႈၸၢႆႇဝႆႉငိုၼ်းပၼ်တီႈပရၵၼ်သင်ၶူမ်း ဢမ်ႇယွမ်း 6 လိူၼ် ၼႂ်း 12 လိူၼ်။ သင်ထူပ်းၽေးဢုပၢတ်ႈ ၽေးၵိုင်ႉၵၢင်ႉသေတၢႆ တေလႆႈႁပ်ႉၵႃႈၸႂ်ႉၸၢႆႇ တႃႇႁဵတ်းပၼ်ပၢင်မႃႇသႃႇ သင်လႆႈၸၢႆႇငိုၼ်းဝႆႉပၼ်တီႈပရၵၼ်သင်ၶူမ်းယဝ်ႉ 1 လိူၼ် ၵွၼ်ႇတေလူႉတၢႆ။ သီႇ ပေႃးၵႄႇထဝ်ႈ ဢႃႇယု 55 ပီယဝ်ႉ တေလႆႈႁပ်ႉငိုၼ်းငွၵ်ႈငိုၼ်းတူဝ်လႄႈ ပရၵၼ်သင်ၶူမ်းတေသုတ်းသဵင်ႈ။ ႁႃႈ ပေႃးဝႃႈႁပ်ႉၵဵပ်းလဵင်ႉလုၵ်ႈဢွၼ်ႇၼႆၸိုင် တေလႆႈႁပ်ႉငိုၼ်းၸွႆႈထႅမ် တႄႇၸဵမ်လိူၼ်လုၵ်ႈဢွၼ်ႇၵိူတ်ႇ တေႃႇထိုင်လုၵ်ႈဢွၼ်ႇဢသၢၵ်ႈၶွပ်ႈတဵမ် 6 ပီ တေလႆႈႁပ်ႉၵဵပ်းလဵင်ႉလုၵ်ႈဢွၼ်ႇ ၼိုင်ႈပွၵ်ႈဢမ်ႇပူၼ်ႉသွင်ၵေႃႉ။ ပေႃးဝႃႈလႆႈၸၢႆႇငိုၼ်းဝႆႉပၼ်တီႈပရၵၼ်သင်ၶူမ်းယဝ်ႉ 24 လိူၼ် ၼႂ်း 36 လိူၼ် မိူဝ်ႈလႆႈႁပ်ႉငိုၼ်းလိူၼ် ၵႃႈလဵင်ႉလူလုၵ်ႈဢွၼ်ႇၼၼ်ႉၵေႃႈ တိုၼ်းတေလႆႈသိုပ်ႇၸၢႆႇၵႃႈပရၵၼ်သင်ၶူမ်းယူႇၵူႈလိူၼ်။ ပေႃးလိူၵ်ႈၸၢႆႇ 70 ဝၢတ်ႇတေႃႇလိူၼ် တေလႆႈႁပ်ႉပုၼ်ႈသုၼ်ႇလႆႈ ၶေႃႈ 1 ထိုင်ၶေႃႈ 3။ ပေႃးလိူၵ်ႈၸၢႆႇ 100 ဝၢတ်ႇတေႃႇလိူၼ် တေလႆႈႁပ်ႉပုၼ်ႈသုၼ်ႇလႆႈ ၶေႃႈ 1 ထိုင်ၶေႃႈ 4။ ပေႃးလိူၵ်ႈၸၢႆႇ 300 ဝၢတ်ႇတေႃႇလိူၼ် တေလႆႈႁပ်ႉပုၼ်ႈသုၼ်ႇလႆႈ ၶေႃႈ 1 ထိုင်ၶေႃႈ 5 ဢၼ်လၢတ်ႈဝႆႉပႃႈၼိူဝ်ၼႆႉၼႆၶႃႈဢေႃႈ။ သင်ၶႂ်ႈလဵပ်ႈႁဵၼ်းၶေႃႈမုၼ်းထႅင်ႈႁူဝ်ယွႆႈမၼ်းၼႆၸိုင် ၶဝ်ႈလဵပ်ႈႁဵၼ်းလႆႈတီႈဝႅပ်ႉသၢႆႉ www.sso.go.th ၼႆၶႃႈဢေႃႈ။